ၾၢင်ႉသတိၶႃႈ ၸိူဝ်းဢၼ်ၵႆႉယုၵ်ႉသွင်ၼိဝ်ႉသေ ထၢႆႇၶႅပ်းႁၢင်ႈ။ ၼႂ်းဝူင်ႈဝၢင်ႈၼႆႉ ယူႇတီႈၽူႈလူင်ႉလႅၼ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ လွင်ႈယုၵ်ႉသွင်ၼိဝ်ႉသေ ထၢႆႇၶႅပ်းႁၢင်ႈ ဢၼ်ၵႆႉၸႂ်ႉတိုဝ်း ပိူဝ်ႈတႃႇပဵၼ်ၾၢင်ႁၢင်ႈ လွင်ႈဢွင်ႇမၢၼ် လွင်ႈငမ်းယဵၼ် လွင်ႈပၼ်ႁႅင်း ဢၼ်ၵူၼ်းတင်းၼမ်တင်းလၢႆ သူင်ၵၼ်မႃး ပီယၢဝ်းၶၢဝ်းႁိုင်ၼၼ်ႉ မိူဝ်ႈလဵဝ်တႄႉၵေႃႈ ထိုင်ၶၼ်ႈတီႈလီမႆႈၸႂ်ယဝ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵွင်ႈထၢႆႇၼႆႉ မၼ်းၵေႃႈ တိူဝ်းထၢႆႇလႆႈ ၸႅင်ႈၸႅင်ႈလႅင်းလႅင်း ၾၢႆႇၼိုင်ႈ AI လႄႈၵေႃႈ မီးလွင်ႈၵၢဝ်ႈၼႃႈၶိုၼ်ႈယႂ်ႇၼင်ႇဝႆးၽႆး။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်တီႈႁဝ်းၶႃႈ ယုၵ်ႉသွင်ၼိဝ်ႉသေ ထၢႆႇၶႅပ်းႁၢင်ႈၼၼ်ႉတႄႉၵေႃႈ လႅပ်ႈတေဢမ်ႇလွတ်ႈၽေးယဝ်ႉၼႆၶႃႈ။ ၽူႈလူင်ႉလႅၼ်ႇၶဝ် ပၼ်ၾၢင်ႉတိူၼ်ဝႃႈ လွင်ႈဢၼ်ႁဝ်းၶႃႈ ယုၵ်ႉသွင်ၼိဝ်ႉသေထၢႆႇ သင်ဝႃႈမၼ်းၵႆႁဝ်းမွၵ်ႈ 1.5 မဵတ်ႉၼႆၸိုင် မီးတိုဝ်ႉတၢင်းသုင်တီႈဝႃႈ ပိူၼ်ႈၸၢင်ႈဢဝ်ၶေႃႈမုၼ်းလၢႆးၼိဝ်ႉမိုဝ်းႁဝ်းၶႃႈၼႆႉ ၼင်ႇတဵမ်ထူၼ်ႈ။ ပေႃးဝႃႈထၢႆႇၵႆမွၵ်ႈ 3 မဵတ်ႉၼႆသမ်ႉၼႆ ၸၢင်ႈဢဝ်ၶေႃႈမုၼ်းလႆႈၵမ်ႈၽွင်ႈၼႆၶႃႈဢေႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ တႃႇပိူၼ်ႈတေဢဝ်ၶေႃႈမုၼ်းဢၼ်လုၵ်ႉမႃးတီႈၼိဝ်ႉမိုဝ်းၼႆႉတႄႉၵေႃႈ ဢမ်ႇၸႂ်ႈလွင်ႈငၢႆႈဝႃႈၼႆသေတႃႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ၼႄႉၼမ်းဝႃႈ ႁႂ်ႈလႆႈဢွၼ်ၵၼ်သတိၼႆႉ လီလိူဝ်သေပိူၼ်ႈယဝ်ႉၼႆဢေႃႈ။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းၸိူဝ်းဢၼ်လႆႈၸႂ်ထၢႆႇသႄႇလ်ၾီႇၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ၼႂ်းၼၼ်ႉၵေႃႈ ပႃးၶႃႈ သၢႆမွၵ်ႇႁွမ်ၶႃႈၼႃႇ။ ပေႃးဝႃႈၶႃႈထၢႆႇၶႅပ်းႁၢင်ႈ ထၢႆႇသႄႇလ်ၾီႇၼႆ ၶႃႈၵေႃႈတေၸိူၵ်ႈယုၵ်ႉသွင်ၼိဝ်ႉဢႃႈ ဝႃႈႁဵတ်းၸိူင်ႉၼႆယူႇတႃႇသေႇၼႆၶႃႈၼေႃႈ။ ၵူၺ်းၵႃႈဝႃႈ သိုပ်ႇၼႆႉၵႂႃႇတႄႉၵေႃႈ လႆႈၾၢင်ႉယဝ်ႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႆႈၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ မီးၽူႈလႂ်ၽႂ်ယၢမ်ႈယုၵ်ႉသွင်ၼိဝ်ႉသေ ထၢႆႇႁၢင်ႈၽွင်ႈၶႃႈ။